မျၢတ်ႈတႃႇမႄႈ ဢၼ်ဝႃႈၼႆႉ မၼ်းယိင်ႈယႂ်ႇတႄႉတႄႉၶႃႈၼေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ဝႃႈ။ ၶၢဝ်းတၢင်း 37 ပီၼႆႉ ၵႅတ်ႇၶႄလုၵ်ႈလၢင်းဝႆႉ လႄႈ ပွမ်ႁဵတ်းၵူၼ်းၸၢႆး တႃႇ 37 ပီၼႆႉ ၽႂ်ဢမ်ႇႁူႉဝႃႈ မၼ်းၼၢင်းပဵၼ်ၵူၼ်းၸၢႆး ၼႆၶႃႈၼႃႇ။ လႄႈ လွင်ႈတၢင်းၶဝ်ၼႆႉ ယွၼ်ႉသင် မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 13 လိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ ၼႂ်းလိူၼ်ထီႉ 8 ပီ 2026 ၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းတၢင်းမိူင်းဢိၼ်းတီးယႃးၶႃႈၼေႃႈ။ မၼ်းၼၢင်းၼႆႉ ၸိုဝ်ႈမၼ်းၼၢင်းတေႁွင်ႉဝႃႈ ၽႅတ်ႉဢသိမၢၼ်ႇ ထမီႇၼႃႇထူႇ ၼႆၶႃႈၼေႃႈ။ မၼ်းၼၢင်းၼႆႉတႄႉၵေႃႈ ပွမ်ႁဵတ်းၵူၼ်းၸၢႆး ၶၢဝ်းတၢင်း 37 ပီ ပိူဝ်ႈတႃႇတေၵႅတ်ႇၶႄဢသၢၵ်ႈလုၵ်ႈလႄႈ ၵႅတ်ႇၶႄဢသၢၵ်ႈသၢႆၸႂ်မၼ်းၼၢင်း ၼႆၶႃႈၼႃႇ။ လွင်ႈတၢင်းမၼ်းသမ်ႉ မီးၸိူင်ႉႁိုဝ်လႃႇၼႆ မိူဝ်ႈလၢႆသိပ်းပီပူၼ်ႉမႃးၼႆႉ မၼ်းၼၢင်းၵေႃႈ မီးၼႃႈႁေႃတေႃႇႁိူၼ်းယူႇ တေၼႃႈႁေႃတေႃႇႁိူၼ်း ၶၢဝ်းတၢင်း 15 ဝၼ်း ၵူၺ်းၵႃႈဝႃႈ ၸဝ်ႈၽူဝ်မၼ်းၼၼ်ႉ ပဵၼ်တၢင်းပဵၼ်သေ ၵိုင်ႉၵၢင်ႉလႄႈ လူႉပႅတ်ႈ။ ပေႃးဝႃႈလူႉယဝ်ႉၼႆၵေႃႈ မၼ်းၼၢင်းၵေႃႈ ၵိူတ်ႇဢွၵ်ႇမႃးလုၵ်ႈၼၼ်ႉၶႃႈၼႃႇၼေႃႈ။ လႄႈ မၼ်းၼၢင်းၵေႃႈ မီးလုၵ်ႈယိင်းဢွၼ်ႇၵေႃႉၼိုင်ႈ။ ပေႃးမၼ်းၼၢင်းမီးလုၵ်ႈယိင်းဢွၼ်ႇၵေႃႉၼိုင်ႈယဝ်ႉၼႆ ယွၼ်ႉဝႃႈမၼ်းၼၢင်းပဵၼ်မႄႈမၢႆႈၶႃႈလူး။ ပဵၼ်မႄႈမၢႆႈၼႆၵေႃႈ တၢင်းမိူင်းဢိၼ်းတီးယႃးၼႆႉ ပိူၼ်ႈဢွၼ်ၵၼ်သႄႉသွမ်း တင်းၼမ်တင်းလၢႆၶႃႈၼေႃႈ။ ၵဵဝ်ႇၵပ်းလွင်ႈမႄႈမၢႆႈၸိူဝ်းၼႆႉၼႆ ၶဝ်ဢမ်ႇႁၼ်လီၶႃႈၼႃႇ။ ၶဝ်ဢွၼ်ၵၼ်သႄႉသွမ်း ဝႃႈႁင်းမႄႈမၢႆႈၸိူဝ်းၼႆႉ တႄႉတႄႉဝႃႈဝႃႈလႄႈ မၼ်းၼၢင်းၵေႃႈ ထူပ်းၺႃးပၼ်ႁႃၸိူဝ်းၼႆႉယဝ်ႉၼႆ။ ၽွင်းမိူဝ်ႈမၼ်းၼၢင်း ၵႂႃႇႁဵတ်းၵၢၼ်လဵင်ႉလုၵ်ႈမၼ်းၼၢင်း ၵႂႃႇယူႇတီႈၼႂ်းႁူင်းၵၢၼ်ထၢၼ်ႇႁိၼ်တီႈၼိုင်ႈ မၼ်းၼၢင်းသမ်ႉၵႂႃႇၸဝ်ႉမႃးလိုၵ်ႉၶႃႈလူးၼေႃႈ။ လႄႈ ႁဵတ်းႁႂ်ႈၵူၼ်း ဢၼ်ပဵၼ်ၵူၼ်းၸၢႆးၸိူဝ်းၼၼ်ႉ မႃးၵၼ်ႉၸၼ်မၼ်းၼၢင်းၸွမ်းတၢင်း လႄႈ မၼ်းၼၢင်းႁူႉယဝ်ႉဝႃႈ ဢေႃႈ ပေႃးႁဵတ်းၼႆၵႂႃႇတိၵ်းတိၵ်းတႄႉ ၵဝ်တေဢမ်ႇတၼ်းႁၼ်လုၵ်ႈၵဝ်ယဝ်ႉ၊ တေႃႇပေႃးယႂ်ႇၼႆ ၵဝ်တေဢမ်ႇတၼ်းႁၼ်လုၵ်ႈၵဝ်ယဝ်ႉ။ ယွၼ်ႉၼၼ် ၵေႃႈလႆႈပွမ်ႁဵတ်းပဵၼ်ၵူၼ်းၸၢႆးၼႆ မၼ်းၼၢင်းလႆႈၶဝ်ႈၵႂႃႇတီႈၼႂ်းဝတ်ႉၼႂ်းၵျွင်းတီႈၼိုင်ႈသေလႄႈၼႆ ၵႂႃႇၵႅတ်ႇၶူၼ်ႁူဝ် ၵႂႃႇထႃၶူၼ်ႁူဝ်မၼ်း ႁႂ်ႈမိူၼ်ၼင်ႇၵူၼ်းၸၢႆး လႄႈ ႁဵတ်းၽႃႇႁၢင်ႈတူဝ်ၶိင်း မိူၼ်ၼင်ႇၵူၼ်းၸၢႆးမိူင်းဢိၼ်းတီးယႃးၶဝ်။ ဝၢႆးသေမၼ်းၼၢင်းလႅၵ်ႈလၢႆႈတူဝ်ပဵၼ်ၵူၼ်းၸၢႆးလႄႈ ပွမ်ႁဵတ်းပဵၼ်ၵူၼ်းၸၢႆးယဝ်ႉၼႆ မၼ်းၼၢင်းၵေႃႈ ယုၵ်ႉယၢႆႉၶၢႆႉႁိူၼ်း ပၢႆႈၽၢတ်ႇဢွၵ်ႇႁိူၼ်းတီႈၼၼ်ႈသေၼႆ ၵႂႃႇယူႇတၢင်ႇဝၢၼ်ႈတၢင်ႇဝဵင်းပႅတ်ႈၼၼ်ႉၶႃႈၼႃႇၼေႃႈ။ လႄႈ ၵူၼ်းမိူင်းၼႂ်းပိုၼ်ႉတီႈၼႆႉၵေႃႈ ဢမ်ႇႁူႉၸၵ်းမၼ်းၼၢင်း လႄႈ ဢမ်ႇႁူႉဝႃႈမၼ်းၼၢင်းပဵၼ်ၵူၼ်းယိင်းလႄႈ ဢမ်ႇတွၼ်ႉထၢင်ႇထိူမ်မၼ်းၼၢင်းၼႆမႃးၶိုၵ်ႉၶိုၵ်ႉၼၼ်ႉၶႃႈၼႃႇ။ ဝၢႆးသေၼၼ်ႉမႃး ၶၢဝ်းတၢင်းႁိုင် 37 ပီၶႃႈၼေႃႈ ဢမ်ႇမီးၽႂ်ႁူႉၶႃႈၼႃႇ။ လႄႈ ၼႂ်းၵမ်းလိုၼ်းသုတ်းၵေႃႈ မၼ်းၼၢင်းယွမ်းႁပ်ႉဝႃႈ မၼ်းၼၢင်းၼႆႉ ပဵၼ်ၵူၼ်းယိင်း။ မိူဝ်ႈၽွင်းမၼ်းၼၢင်းလႅၵ်ႈလၢႆႈပိၼ်ႇပဵၼ်ၵူၼ်းၸၢႆးၼၼ်ႉၼႆႉ လႅၵ်ႈလၢႆႈတူဝ်ၶိင်းမၼ်းၼၢင်းပဵၼ်ၵူၼ်းၸၢႆးၼၼ်ႉၶႃႈၼေႃႈ မၼ်းၼၢင်းတေသႂ်ႇၸိုဝ်ႈဝႃႈ မုတ်ႉတူႇၼႆၶႃႈၼေႃႈ။ လႄႈ ၶၢဝ်းတၢင်း 37 ပီၼႆႉ ဢမ်ႇမီးၽႂ်ႁူႉ ပေႃးဝႃႈမၼ်းၼၢင်းမႃးပိုတ်ႇၽုၺ်ႇ မႃးလၢတ်ႈလီ ၵဵဝ်ႇၵပ်းလွင်ႈပၼ်ႁႃမၼ်းၼၢင်းၸိူင်ႉၼႆယဝ်ႉၵေႃႈၼႆ မၼ်းၼၢင်းတႄႉၵေႃႈဝႃႈ တွၼ်ႈတႃႇႁႂ်ႈလုၵ်ႈမၼ်းၼၢင်းၼႆႉ ပေႉတူဝ်သေဢမ်ႇၵႃး ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ပေႃးဝႃႈမႄႈမၢႆႈ တေႃႇသူႈ ပေႃးဝႃႈ လဵင်ႉလုၵ်ႈလဵင်ႉလၢင်းဢၼ်ဝႃႈၼႆႉၼႆႉ မၼ်းလႆႈယၢပ်ႇၽိုတ်ႇၵိၼ်းၸႂ်တၢၼ်ႇႁိုဝ်သေဢမ်ႇၵႃး ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ႁႂ်ႈလုၵ်ႈႁူႉထိုင်ၼၼ်ႉၶႃႈၼႃႇၼေႃႈ၊ ႁႂ်ႈလုၵ်ႈႁူႉထိုင်ဝႃႈ ႁႅင်းမဵတ်ႉတႃႇမႄႈဢၼ်ဝႃႈၼႆႉၼႆႉ မၼ်းႁႅင်းယႂ်ႇၵႃႈႁိုဝ် ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉၵေႃႈ လႆႈဝႃႈပဵၼ်ၶၢဝ်ႇဢၼ်လိုဝ်းလင်လင် ၼႂ်းမိူင်းဢိၼ်းတီးယႃး တႄႉတႄႉဝႃႈဝႃႈၶႃႈၼေႃႈ။ ၶႃႈၼင်ႇပွၵ်ႈၼိုင်ႈၼႆႉၶႃႈၼႃႇ မိူဝ်ႈၽွင်းမၼ်းၼၢင်းၵႂႃႇႁဵတ်းၵၢၼ်ၼၼ်ႉၼႆႉ မၼ်းၼၢင်းလႆႈပွမ်တူဝ်ပဵၼ်ၵူၼ်းၸၢႆးၶႃႈၼႃႇ။ မိူဝ်ႈၽွင်းၼၼ်ႉ ၵႂႃႇၶီႇလူတ်ႉ ပေႃးပဵၼ်တၢင်းမိူင်းထႆးတႄႉ တေပဵၼ်လူတ်ႉမေးၶႃႈၼေႃႈ။ သမ်ႉမီးၵူၼ်းၸၢႆးတင်းၼမ်တင်းလၢႆ မၼ်းပဵၼ်ၵၢင်ၶိုၼ်းလိုၵ်ႉၶႃႈၼေႃႈ။ သင်ဝႃႈမၼ်းၼၢင်းဢမ်ႇပွမ်ႁဵတ်းပဵၼ်တူဝ်ၵူၼ်းၸၢႆးတႄႉၵေႃႈ ပွၵ်ႈၼၼ်ႉၵေႃႈ ႁဵတ်းၸိူင်ႉႁိုဝ်ၵေႃႈ မၼ်းၼၢင်းၺႃးလူလၢႆယဝ်ႉၼႆၶႃႈၼႃႇ။ ၵွပ်ႈဝႃႈမၼ်းၼၢင်းၵေႃႈ ပွမ်ႁဵတ်းတူဝ်မိူၼ်ၼင်ႇၵူၼ်းၸၢႆးသေလႄႈၼႆႉ လုတ်ႇလႅၼ်းယႃႈၸွမ်းၶဝ် လႄႈ ႁုၼ်ႇႁႃႈႁုၼ်ႇႁႃႈၸွမ်းၶဝ် ၶဝ်ၵေႃႈဢမ်ႇႁူႉဝႃႈ မၼ်းၼၢင်းပဵၼ်ၵူၼ်းယိင်းၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ပေႃးလႆႈလၢတ်ႈတီႈပွတ်းပွတ်းတီႈၵႅပ်ႈၵႅပ်ႈမၼ်းတႄႉၵေႃႈ မဵတ်ႉတႃႇမႄႈၼေႃႈၼႆႉ မၼ်းႁႅင်းယႂ်ႇတႄႉတႄႉဝႃႈၶႃႈၼေႃႈ။ ပီႈၼွင်ႉၶဝ် ႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။